ၵၢမ်ႇဢၼ်ႁဵတ်းႁႂ်ႈၼၢင်းၶုသုတရႃႇပဵၼ်လင်ၵွမ်း ၶိုၼ်းၶၢဝ်းယၢမ်းၵႂႃႇမိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼၼ်ႉ မီးယူႇပွၵ်ႈၼိုင်ႈ ၸဝ်ႈရႁၢၼ်းၶဝ်လႆႈထၢမ်ထိုင်ၽြႃးပဵၼ်ၸဝ်ႈဝႃႈ ၸဝ်ႈႁဝ်းတီႈၶႃႈ ယွၼ်ႉၵၢမ်ႇဢၼ်လႂ်လႄႈ ၼၢင်းၶုသုတရႃႇၸိုင်ပဵၼ်ၽူႈယိင်းလင်ၵွမ်းၶႃႈ ၼႆထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈၶႆႈၼႄၶိုၼ်း ပိုၼ်းဝၼ်းလင်မၼ်းၼၢင်း တီႈၸဝ်ႈရႁၢၼ်းၶဝ်ဝႃႈ မိူဝ်ႈၸၢတ်ႈၵွၼ်ႇၶွင်ၼၢင်းၶုသုတရႃႇ တႃႇၸၢတ်ႈၼိုင်ႈၼၼ်ႉ မၼ်းၼၢင်းပဵၼ်ၸိူင်ႉၼၢင်းၼႂ်းႁေႃသေ မီးဢူၺ်းၵေႃႉယူႇတင်းၼမ်။ မၼ်းၼၢင်းသမ်ႉပဵၼ်ၵူၼ်းပႅၵ်ႇ မေႃႁဵတ်းႁႂ်ႈပိူၼ်ႈၶႂ်ႈၶူဝ် မၼ်းၼၢင်းပဵၼ်ၵူၼ်းၸိူင်ႉၼႆ။ မီးယူႇဝၼ်းၼိုင်ႈ ၸဝ်ႈပၸ်ႉၸေႇၵပုတ်ႉထႃႇပႃးၼိုင်ႈ ႁွပ်ႇသပိတ်ႈသေ မႃးတုင်းသွမ်းၼႂ်းႁေႃ။ ၸဝ်ႈပၸ်ႉၸေႇၵပုတ်ႉထႃႇပႃးၼၼ်ႉ သမ်ႉပဵၼ်မိူၼ်ႁၢင်ႈလင်ၵွမ်းဝႆႉဢိတ်းၼိုင်ႈ။ မၼ်းၼၢင်းသမ်ႉႁၼ်လင်ၸဝ်ႈပၸ်ႉၸေႇၵပုတ်ႉထႃႇ ဢၼ်မႃးတုင်းသွမ်းၼၼ်ႉယဝ်ႉသေ ၵူၺ်းမၼ်းၵေႃႈဢမ်ႇႁူႉဝႃႈပဵၼ်ၸဝ်ႈပၸ်ႉၸေႇၵပုတ်ႉထႃႇ။ ပေႃးဝႃႈၸဝ်ႈပၸ်ႉၸေႇၵပုတ်ႉထႃႇပႃး ဢၼ်မႃးတုင်းသွမ်းၼၼ်ႉ ပွၵ်ႈမိူဝ်းယဝ်ႉၼႆ မၼ်းၼၢင်းၸင်ႇဝႃႈတီႈဢူၺ်းၵေႃႉမၼ်းဝႃႈ မိူဝ်ႈၵႆႈၸဝ်ႈပႃးဢၼ်မႃးတုင်းသွမ်းၼၼ်ႉ လင်မၼ်းၵွမ်းမိူၼ်ၸိူင်ႉၼႆၸိူင်ႉၼႆၼႄႈ။ မၼ်းၶိုၼ်းဢဝ်တူဝ်မၼ်းသေ ႁဵတ်းၼႄဢူၺ်းၵေႃႉမၼ်း ႁႂ်ႈဢူၺ်းၵေႃႉမၼ်းၸိူဝ်းၼၼ်ႉၶႂ်ႈၶူဝ်ၵူၺ်း။ ပေႃးဝႃႈဢူၺ်းၵေႃႉမၼ်းၸိူဝ်းၼၼ်ႉ ၶူဝ်ၸွမ်းမၼ်းၼႆ မၼ်းၼၢင်းၼႆႉသမ်ႉၸႂ်ၵျေႃႇၸႂ်သိူဝ်းၼႃႇ။ မၼ်းၼၢင်းၶႂ်ႈသေတႄႉဢမ်ႇၸႂ်ႈၼႆႉ မၼ်းၼၢင်းၵူၺ်းၶႂ်ႈပျေႃႇၶႂ်ႈမူၼ်ႈ ၶႂ်ႈယွၵ်ႇႁႂ်ႈၸိူဝ်းဢူၺ်းၵေႃႉမၼ်းၸိူဝ်းၼၼ်ႉၶႂ်ႈၶူဝ်ၵူၺ်း။ ပေႃးဝႃႈမၼ်းၼၢင်းတၢႆသေၸၢတ်ႈၼၼ်ႉယဝ်ႉၼႆ မၼ်းၼၢင်းလႆႈၶၢမ်ႇဝူတ်ႈပဵၼ်လင်ၵွမ်းမႃးၼႆႉ 500 ၸၢတ်ႈယဝ်ႉ။ ဢမ်ႇၸႂ်ႈဝႃႈမၼ်းၼၢင်းပဵၼ်လင်ၵွမ်း မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼႆႉၵူၺ်း။ ၼႆႉပဵၼ်တၢင်းၽိတ်းသင်ပေႃးၼႆၸိုင် ၼႆႉပဵၼ်တၢင်းၽိတ်းဝၸီႇၵၢမ်ႇ ဢၼ်လႆႈဢဝ်သူပ်းသေၽိတ်းမႅၼ်ႈ။ မၢင်မဵဝ်းႁဝ်းဝႃႈၽိတ်းၵႂႃႇ ဝၸီႇၵၢမ်ႇတၢင်းၽိတ်းဢၼ်ဝႃႈၼၼ်ႉ ပေႃးလႆႈဝႃႈၽိတ်းၵႂႃႇယဝ်ႉၼႆ ၶိုၼ်းတွင်းပၢၼ်ႇတႄႉၵေႃႈဢမ်ႇလႆႈ။ တၢင်းၽိတ်းဢၼ်လႆႈဝႃႈၵႂႃႇၼၼ်ႉ မၼ်းဢမ်ႇလွတ်ႈလႆႈ ၵႃႈလႆႈဢဝ်တူဝ်ၶၼ်ႇထႃႇသေသၢႆႈတႅၼ်း။ မၢင်မဵဝ်းႁဝ်းလၢတ်ႈယွၵ်ႇလၢတ်ႈလဵၼ်ႈ လၢတ်ႈသေႃးလေႃးသႄးလႄႈ ဢမ်ႇလီလၢတ်ႈ ဢမ်ႇလၢတ်ႈၼၼ်ႉလီသေပိူၼ်ႈယဝ်ႉ ဢမ်ႇႁူႉသေလႆႈလၢတ်ႈၼၼ်ႉ မၼ်းၸၢင်ႈၽိတ်း မိူၼ်ၸိူင်ႉၼင်ႇၼၢင်းၶုသုတရႃႇၼႆႉ မၼ်းၼၢင်းဢမ်ႇႁူႉလူးဝႃႈ ရႁၢၼ်းပႃးဢၼ်မႃးတုင်းသွမ်းၼၼ်ႉ ပဵၼ်ၸဝ်ႈပၸ်ႉၸေႇၵပုတ်ႉထႃႇၼႆ။ မိူၼ်ၸိူင်ႉၼင်ႇၼၢင်းဢမ်ႇပႃႉပႃႇလိၼၼ်ႉ မၼ်းၼၢင်းၵေႃႈဢမ်ႇႁူႉမိူၼ်ၵၼ်ဝႃႈ ၵေႃႉဢၼ်ဢဝ်ၶီႈၶၢၵ်ႇမႃးတူၵ်းဝႆႉတီႈၼိူဝ်ဝၢင်းၵွင်းမူးၼၼ်ႉ ပဵၼ်ရႁၢၼ်းတႃႇၼႆ။ မိူၼ်ၸိူင်ႉၼင်ႇပိတ်ႉတႃႇထႆၼႃးၼၼ်ႉ မၼ်းၵေႃႈဢမ်ႇႁူႉမိူၼ်ၵၼ်ဝႃႈ ဢၼ်မၼ်းဝႃႈယဝ်ႉတေႃႇတႆးၵေႃႉမၼ်းၼၼ်ႉ တေပဵၼ်ၵၢမ်ႇတေႃႇတူဝ်မၼ်းၶိုၼ်းၼႆ။ ဝူတ်ႈၵၢမ်ႇဢၼ်ဝႃႈၼၼ်ႉ မၼ်းလီၵူဝ် ထိုင်ဝႃႈမၼ်းတေဢမ်ႇၸွမ်းတွပ်ႇတႅၼ်းၶိုၼ်းႁဝ်း ႁႂ်ႈႁၼ်မိူဝ်ႈလဵဝ်ၵေႃႈ ဢမ်ႇၸႂ်ႈဝႃႈမၼ်းတေဢမ်ႇၸွမ်းတွပ်ႇတႅၼ်းႁဝ်းၶိုၼ်းလူး။ ယွၼ်ႉဝႃႈဢမ်ႇမီးၽႂ်ယႂ်ႇလိူဝ်သေဝူတ်ႈၵၢမ်ႇ ဢမ်ႇဝၼ်းလႂ်ၵေႃႈဝၼ်းၼိုင်ႈ မၼ်းတိုၼ်းၶိုၼ်းၸွမ်းတွပ်ႇတႅၼ်းႁဝ်းၶိုၼ်းယူႇ ဢမ်ႇႁၢင်ႉယဝ်ႉ။ ၶႃႈဝူၼ်ႉဝႃႈ လွင်ႈလႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ပိၼ်ႇၽၢႆႇတႆးသေ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် မႂ်ႇသုင်ၶႃႈ။